တူၺ်းပုင်ႇႁၢင်ႈမၢႆ 6 ၶႃႈ။ ၽေးၼမ်ႉထူမ်ႈ လူၼ်ႉလိၼ်မိူင်း။ လွင်ႈၽြႃးပဵၼ်ၸဝ်ႈ တေဢဝ်ၼမ်ႉလၢင်ႉလိၼ်မိူင်းၼႆႉ ၼေႃးဢေးႁေႃးလၢတ်ႈၼႄ ၵူၼ်းၵူႈၵေႃႉယူႇၶႃႈ။ ၵူၺ်းၵႃႈဝႃႈ ၵူၼ်းၵေႃႉလႂ်ၵေႃႈ ဢမ်ႇလႆႈသင်ႇဝေႇၵ တၢင်းႁဵတ်းလွင်ႈမိူၵ်ႈႁၢႆႉၶဝ်သေ ပွၵ်ႈၶိုၼ်းမႃးၸူးၽြႃးပဵၼ်ၸဝ်ႈၶႃႈ။ ၼေႃးဢေးလႄႈ ၵူၼ်းႁိူၼ်းမၼ်း တူဝ်သတ်းမၼ်း ၼိုင်ႈမဵဝ်းၼိုင်ႈၸုမ်ႇ ဢွၼ်ၵၼ်ၶဝ်ႈယူႇၼႂ်းႁိူဝ်းသၢင်းၽေႃးလူင်ၶႃႈဢေႃႈ။ ၽြႃးပဵၼ်ၸဝ်ႈ ပိၵ်ႉဢိုတ်းၽၵ်းတူႁိူဝ်းသၢင်းၽေႃးသေ တႄႇၸႃႉႁႂ်ႈၽူၼ်တူၵ်းယၢမ်းႁႅင်းႁႅင်း ႁိုင်တေႃႇထိုင် 40 ဝၼ်းၶႃႈဢေႃႈ။ တီႈၼင်လိၼ်ၵေႃႈ ႁႂ်ႈၼမ်ႉဢွၵ်ႇမႃးဢေႃႈ။ ၵွပ်ႈၸိူင်ႉၼႆလႄႈ ၼင်လိၼ်မိူင်းၸူမ်ၶဝ်ႈၼႂ်းၼမ်ႉၵႂႃႇတင်းသဵင်ႈၶႃႈဢေႃႈ။ ၵူၼ်းတင်းသဵင်ႈ တူဝ်သတ်းတင်းသဵင်ႈ ၼူၵ်ႉတင်းသဵင်ႈ ၵေႃႈလူႉႁၢႆတၢႆ သဵင်ႈသဵင်ႈမူတ်းမူတ်းၶႃႈဢေႃႈ။ ၼေႃးဢေးလႄႈ ၵူၼ်းႁိူၼ်းမၼ်း ပႃးတင်းတူဝ်သတ်း ၸိူဝ်းဢၼ်ႁႂ်ႈၶဝ်ႈယူႇၼႂ်းႁိူဝ်းသၢင်းၽေႃးၼၼ်ႉၵူၺ်း လႆႈလွတ်ႈဢသၢၵ်ႈ သိုပ်ႇဢသၢၵ်ႈလိပ်းမႃး ၼႂ်းၵမ်ႇၽႃႇၼႆႉၶႃႈဢေႃႈ။